ၸႂ်တၼ်ႁႃၼၼ်ႉသမ်ႉ ၶႂ်ႈလႆႈဢၼ်ၼၼ်ႉ ၶႂ်ႈလႆႈဢၼ်ၼႆႉ ႁၼ်ႁၢင်ႈၽၢင်ၼႆၵေႃႈ ၵႂႃႇၼႅတ်ႈသၢၵ်ႈမိုတ်ႈၵိုဝ်းၸွမ်းတီႈၼႂ်းႁၢင်ႈၽၢင် လႆႈငိၼ်းသဵင်ၼႆၵေႃႈ သမ်ႉၵႂႃႇမူၼ်ႈသိူဝ်းၸွမ်းတီႈၼႂ်းသဵင်ၼၼ်ႉ မိုတ်ႈၵိုဝ်းယူႇၸွမ်းတီႈၼႂ်းၼၼ်ႉ ၸိူဝ်းၼႆႉပဵၼ်တြႃးမူတ်း ပဵၼ်တြႃးဢီႈသင်ၼႆ တြႃးၸိူဝ်းၼႆႉ မၼ်းႁဵတ်းႁႂ်ႈႁဝ်း သမ်ႉပေႃးဝၢႆႇပၼ်ႇတီႈၼႂ်းသမ်ႇသရႃႇ။ ႁဝ်းမႃးႁဵတ်းၵၢၼ်တြႃး ဢၼ်ဝႃႈၼႆႉ ႁဝ်းႁဵတ်းၼႆႉ ႁႂ်ႈပေႃးႁူႉၸၵ်း တီႈတူဝ်ႁဝ်း ၸႂ်ႁဝ်း ဢၼ်ႁဝ်းမီးမၢၼ်ႇမႅၼ်ႈသိုဝ်ႈၸႂ်ႈယူႇ တီႈၼႂ်းတူဝ်ၼႂ်းၸႂ်ႁဝ်းၸိူဝ်းၼႆႉ။ ပေႃးဢမ်ႇႁဵတ်းၵၢၼ်တြႃးၼႆ သမ်ႉပဵၼ်ၸိူင်ႉႁိုဝ်၊ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼၼ်ႉ သမ်ႉပဵၼ်ၸိူင်ႉႁိုဝ်၊ ၽွၼ်းလီမၼ်း မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်။ သင်ဝႃႈႁဝ်းဢမ်ႇႁႃႁဵၼ်းတၢင်းႁူႉၼႆ ၵၢပ်ႈယၢမ်းမၼ်းပဵၼ်ၵၢပ်ႈမိူင်းပၺ်ႇၺႃႇပိူၼ်ႈ ဢွၼ်ၵၼ်ႁႃႁဵၼ်းတၢင်းႁူႉၽႂ်မၼ်း ၵူႈတီႈၵူႈတၢင်း ပိူၼ်ႈဢွၼ်တူင်ႉတိုၼ်ႇမႃး။ ႁဝ်းႁႃးၼႆႉ မူၵ်းၸူမ်မႃးယူႇ တီႈၼႂ်းပၢၼ်ၽွၼ်းလပ်းသိင်ႇမႃးၼႆႉ တင်းသမ်ႇသရႃႇလူမ်လူမ်မႃး။ ပေႃးတေမႃးဢဝ်တီႈၼႂ်းလွင်ႈတၢင်းယၢမ်ႈၶွင်သတ်းတဝႃႇ ၼႂ်းလူၵ်ႈၼႂ်းၵေႃးလေႃးၵႃႉၸိူဝ်းၼႆႉတႄႉ ပေႃးမီးတူဝ်ၸႂ်မႃးဢွၼ်သေၵေႃႈ ႁႃၵိၼ်ႁႃယႅမ်ႉသေ မိူၼ်ၸိူင်ႉၼင်ႇ မူမႃဝူဝ်းၵႂၢႆး သတ်းၵႆႇႁဝ်းၸိူဝ်းၼႆႉ ၼူၵ်ႉဢွၼ်ႇၼူဢွၼ်ႇၸိူဝ်းၼႆႉ ႁႃလဵင်ႉတွင်ႉသေ သမ်ႉႁႃၸၢမ်ႇၸႃး ၵႃႇမၵုင်ႇ ဢိူမ်ႈၸၢမ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၼၼ်ႉသေ မၼ်းႁိူဝ်ႈမွႆႈမႃး သမ်ႉၼွၼ်းသေ ပေႃးမိူင်းလႅင်းမႃးၼႆၵေႃႈ သမ်ႉၵူၼ်းႁႃၵိၼ်ႁႃယႅမ်ႉသေ သမ်ႉၵူၼ်းႁႃဢိူမ်ႈၸၢမ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၼၼ်ႉသေ သမ်ႉႁႃၼွၼ်းသေ မီးသင် မီးသၢမ်ပိူင်ၵူၺ်း ႁႃၵိၼ် ႁႃဢိူမ်ႈၸၢမ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် လႄႈႁႃၼွၼ်း ၼႂ်းဢွၵ်းဢေႃလႄႈႁူဝ်ၸႂ်ၶွင်သတ်းၼၼ်ႉ ၵေႃႈမီးသၢမ်ဢၼ်ၼႆႉၵူၺ်း။ ႁႃၵိၼ် ႁႃယႅမ်ႉ ႁႃဢိူမ်ႈၸၢမ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် လႄႈႁႃၼွၼ်းသေ ဢၼ်ပဵၼ်ႁဝ်းႁႃးၼႆႉၼႆၵေႃႈ ႁဝ်းမႃးၵိူတ်ႇပဵၼ်ၵူၼ်းသေၵမ်းၼႆႉ ႁဝ်းႁႃးသမ်ႉၶိုၼ်းဢမ်ႇႁႃတၢင်းႁူႉတၢင်းႁၼ် ပေႃးၼႆ ဢူဝ်ႈ ၸဵမ်ဝႃႈၵိူတ်ႇႁၼ်ၼႃႈမႃး ၵႂႃႇတၢင်းလႂ်ပႆတၢင်းလႂ်သေ မႃးႁႃၵိၼ်ႁႃယႅမ်ႉ ႁႂ်ႈပေႃးလႆႈမႃးလဵင်ႉတွင်ႉပၢၼ်ၽဝၸီးဝိတ်ႉတူဝ်ၸဝ်ႈၵဝ်ႇၽႂ်မၼ်းၼၼ်ႉ ႁႂ်ႈပေႃးလႆႈလဵင်ႉတွင်ႉပၢၼ်ၽဝႁဝ်းၼႆႉ ႁႃၵိၼ်သေ ႁႃၵႃႉၶၢႆသေ ပုၼ်ႈတႃႇဢီႈသင်ၸိူဝ်းၼၼ်ႉ ႁႃၵႃႉႁႃၶၢႆႁႃၵိၼ်ၸိူဝ်းၼၼ်ႉ လႆႈမႃး ႁႂ်ႈပေႃးမီးမႃႇမီးဢၼ်ႁႅင်းၵိုမ်းသေၵမ်းၼႆႉ ႁႂ်ႈပေႃးလႆႈဢိူမ်ႈၸၢမ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်သေ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၼၼ်ႉၵေႃႈ ႁၢင်ႈၽၢင် သဵင် ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး တီႈတူဝ်ၽုတ်ႉထပႃႇယုင်ႇ ႁႂ်ႈပေႃးလႆႈတုမ်ႉတိူဝ်ႉမႅၼ်ႈၺႃး ဢၼ်ဢူၼ်ႈဢၼ်ဢွၼ်ႇ ဢၼ်ၸဝ်ႈၵဝ်ႇၸိူၵ်ႈၸႂ်ၼၼ်ႉသေလႄႈ မူၼ်ႈသိူဝ်းၸွမ်းမၼ်းၼေႃႈ မၼ်းၼၼ်ႉ။ ပေႃးၸၢမ်ႇသႃႇ ၵႃႇမၵုင်ႇ ဢႃႇယုင်ႇႁႃႈပိူင်ၼႆႉ သမ်ႉယဝ်ႉသေ သမ်ႉၶိုၼ်းႁိူဝ်ႉမွႆႈသေ သမ်ႉၶိုၼ်းၼွၼ်းသေ ႁႃၵိၼ်ႁႃယႅမ်ႉ ႁႃဢိူမ်ႈၸၢမ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် ႁႃၼွၼ်းသေ မၼ်းၵေႃႈမီးသၢမ်ပိူင် တင်းသတ်းတိရိတ်ႉသၢၼ်ႇ မၼ်းၵေႃႈဢမ်ႇပၢႆႈပိူင်ဢီႈသင်ၵၼ်။ တင်းသတ်းတိရိတ်ႉသၢၼ်ႇၸိူဝ်းၼၼ်ႉၼႆၵေႃႈ မူ မႃ ဝူဝ်း ၵႂၢႆး ပဵတ်း ၵႆႇ ၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈႁႃၵိၼ်ႁႃဢိူမ်ႈၸၢမ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်လႄႈ ႁႃၼွၼ်း။ မၼ်းၵေႃႈမီးသၢမ်ပိူင်။ ၵူၼ်းႁဝ်းၵေႃႈမီးႁႃၵိၼ်ႁႃယႅမ်ႉသေ ႁႃဢိူမ်ႈၸၢမ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်သေ ႁႃၼွၼ်းသေ မၼ်းၵေႃႈမီးသၢမ်ပိူင်မႃးမိူၼ်ၵၼ်။ ၵူၺ်းၼႃႇ ၵူၼ်းႁဝ်းပဵၼ်ၵူၼ်းဢၼ်ၼႆႉ မၼ်းပဵၼ်ၵူၼ်းၵေႃႈ ပဵၼ်သတ်းတဝႃႇ ၸိူဝ်ႉၼိုင်ႈ မဵဝ်းၼိုင်ႈ ပိူင်ၼိုင်ႈ။ ၵူၺ်းၼႃႇ ဢၼ်ပဵၼ်ၵူၼ်းႁဝ်းၼႆႉ ႁဝ်းမီးဢွၵ်းဢေႃ လွင်ႈပၢႆးဝူၼ်ႉ လႄႈ မီးႁူဝ်ၸႂ် ႁဝ်းမီးၺၢၼ်ႇပၺ်ႇၺႃႇ ႁူႉႁၼ် ဢၼ်လီ ဢၼ်ၽိတ်း ဢၼ်ထုၵ်ႇ။ တႃႇတေထိုင်ႁိုဝ် ပၢၼ်ၽဝႃႉသမ်ႉ ပေႃးၶိုၼ်ႈယႂ်ႇမႂ်ႇသုင်လႆႈၼၼ်ႉ ႁဝ်းၼႆႉ မီးဢေႃႈဢေႃႈတႃႇတေ ၶူၼ်ႉဝူၼ်ႉႁႃမၼ်းၼႃႇ။ ၵွပ်ႈၼႆ ႁဝ်းမႃးၵိူတ်ႇပဵၼ်ၵူၼ်းသေ လႆႈမႃးႁူပ်ႉထူပ်းတီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ယႃႇပေသုမ်းၶၢဝ်းယၢမ်း ပၢၼ်ၽဝႃႉ ႁဝ်းၼႆႉ မီးၵႃႇမီးၶၼ်တႄႉတႄႉ။ ႁဝ်းႁႂ်ႈပေႃးမီးတၢင်းႁူႉတၢင်းႁၼ်ၼေႃႈ။ တၢင်းႁူႉတၢင်းႁၼ်ဢၼ်လႂ်၊ တၢင်းႁူႉတၢင်းႁၼ် ၸဵမ်တင်းတၢင်းလေႃးၵီႇလႄႈသင် လေႃးၵုတ်ႉတရႃႇလႄႈသင် ပိင်ႇၺႃႇဢၼ်ယူႇၼႂ်းလေႃးၵၸိူဝ်းၼႆႉ တင်းမူတ်းတင်းသဵင်ႈၼႃႇ လီႁူႉၵူႈမဵဝ်းႁဝ်းႁႃး၊ ၵူၺ်းၼႃႇ ဢမ်ႇလီႁဵတ်းၵူႈမဵဝ်း။ တၢင်းႁူႉတၢင်းႁၼ်ၼႆႉ ႁဝ်းလီႁဵၼ်းၵူႈၸိူဝ်ႉၵူႈပိူင်၊ ၵူၺ်းၼႃႇ ဢမ်ႇလီၵႂႃႇႁဵတ်းၵူႈၸိူဝ်ႉၵူႈပိူင်။ ဢၼ်ၼႆႉ ပေႃးပဵၼ်တၢင်းႁၼ်ထိုင်ၸဝ်ႈတႄႉ ၵွပ်ႈပိူဝ်ႈၸဝ်ႈ ႁႃတၢင်းႁူႉတၢင်းႁၼ်မႃးတႃႇသေႇ တေႃႇထိုင်ယၢမ်းလဵဝ် ယင်းႁႃယူႇတိၵ်းတိၵ်းၵႃႈ တၢင်းႁူႉတၢင်းႁၼ် တၢင်းႁူႉႁွပ်ႈတူဝ်။ ၵႂၢမ်းမၼ်းၸဝ်ႈ မုၼ်ယႂ်ႇ ၶုၼ်ႁေႃၶမ်း မိူင်းထႆး ၶဝ်ႁႂ်ႈဢူဝ်းဝႃႇတဝႆႉၸိူင်ႉႁိုဝ်ၼႆ လွင်ႈဢၼ်ဝႃႈ ၵၢၼ်ႁဵၼ်း ဢၼ်ဝႃႈၼႆႉ ဢမ်ႇၸႂ်ႈလႆႈဝႃႈ ၵႂႃႇယူႇတီႈၼႂ်းႁူင်းႁဵၼ်းသေလႄႈ ယူႇတီႈၼႂ်းမႁႃႇဝိတ်ႉထယႃးလႆး ၸၼ်ႉၸွမ်ၼၼ်ႉသေလႄႈ ႁဵၼ်းတီႈၼၼ်ႈၵူၺ်း ဢမ်ႇၸႂ်ႈဝႃႈ။ လွင်ႈဢၼ်ဝႃႈ ၵၢၼ်ႁဵၼ်း ဢၼ်ဝႃႈၼႆႉ ၼႂ်းပၢၼ်ၽဝႃႉ ၸီးဝိတ်ႉၵူၼ်းႁဝ်း ၵႂႃႇၵႂႃႇမႃးမႃး ၸိူဝ်းၼႆႉ ဢၼ်တႃႁဝ်းႁၼ်ယူႇ ၵူႈမိူဝ်ႈၵူႈဝၼ်း ႁူလႆႈငိၼ်းယူႇ ၵူႈမိူဝ်ႈၵူႈဝၼ်း ဢၼ်လႂ်မၼ်းတေလီၼၼ်ႉ ပေႃးလႆႈႁၼ်သေလႄႈ ငိၼ်းသေလႄႈ ဢၼ်ၼၼ်ႉမၼ်းလီၼၼ်ႉ ဢဝ်မႃးသႂ်ႇတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇသေလႄႈ ပူၵ်းပွင်တူဝ်ၸဝ်ႈၵဝ်ႇ ႁႂ်ႈမီးပၢၼ်ၽဝႃႉၸဝ်ႈၵဝ်ႇ မၼ်းၶိုၼ်ႈယႂ်ႇမႂ်ႇသုင်ၶိုၼ်ႈမႃး ၸိူဝ်းၼႆႉ ဢၼ်ၼႆႉႁွင်ႉၸိုဝ်ႈဝႃႈ ၵၢၼ်ႁဵၼ်းယဝ်ႉဝႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ပဵၼ်ၵၢၼ်ႁဵၼ်းႁဝ်းႁႃးၸိူဝ်းၼႆႉၼႆၵေႃႈ ဢမ်ႇၸႂ်ႈလႆႈဝႃႈ တႃႇတေၵႂႃႇႁႂ်ႈပေႃးယူႇတီႈၼႂ်းၸၼ်ႉၸွမ် တီႈမိူင်းပိူၼ်ႈၸိူဝ်းၼၼ်ႉသေ ၸင်ႇႁွင်ႉၸိုဝ်ႈဝႃႈႁဵၼ်း ဢမ်ႇၸႂ်ႈ။ မၢင်မဵဝ်း မၢင်မဵဝ်း မၢင်ပိူင်ၼၼ်ႉ ဢၼ်ႁဝ်းတူဝ်ထူပ်းၼႆႉၼႆ တီႈၼႂ်းၸၼ်ႉၸွမ်ယင်းဢမ်ႇမီး။ ႁဝ်းႁဵၼ်းဢၼ်ဝႃႈၼႆႉ ႁဝ်းလူဝ်ႇပိုတ်ႇႁူပိုတ်ႇတႃႁဝ်းသေလႄႈ ႁဵၼ်းဢဝ်လွင်ႈတၢင်းႁူႉတၢင်းႁၼ် ႁဵၼ်းဢဝ်တၢင်းႁူႉတၢင်းႁၼ်ၸိူဝ်းလႂ် ဢၼ်လႂ် ၼႂ်းပၢၼ်ၽဝႃႉႁဝ်း သမ်ႉပေႃးတေလႆႈၶၢမ်ႈပူၼ်ႉမူၼ်ႉလွတ်ႈ လွင်ႈတၢင်းဢဝိၸ်ႉၸႃႇ လွင်ႈဢၼ်ႁူႉဢမ်ႇႁၼ် လွင်ႈဢၼ်ဢမ်ႇႁူႉဢမ်ႇႁၼ် သုမ်ႇၵုမ်ႇငမ်းတၼ် တီႈၼႂ်းဢူၵ်းၼႂ်းၸႂ်ႁဝ်းၸိူဝ်းၼၼ်ႉ ႁႂ်ႈပေႃးပူၼ်ႉလွတ်ႈမၼ်း။ ဢဝိၸ်ႉၸႃႇၼႆႉ ဢူဝ်း မၼ်းမိုတ်ႈတႄႉမိုတ်ႈဝႃႈၵမ်းလဵဝ်။ ပေႃးမႃးသုမ်ႇၵုမ်ႇငမ်းတၼ်ႁဝ်းၼႆႉ သမ်ႉပေႃးဢမ်ႇႁၼ်လိူၼ်ႁၼ်လၢဝ်။ တၼ်ႁႃၼၼ်ႉ သမ်ႉၶႂ်ႈလႆႈ ၵွပ်ႈပိူဝ်ႈဢမ်ႇႁူႉဢမ်ႇႁၼ် တြႃးၸႅတ်ႈတြႃးမၢၼ်ႇသေလႄႈ ၵမ်းၼႆႉ တၼ်ႁႃၼၼ်ႉ သမ်ႉမႃးၵဵၼ်းၽွတ်ႈႁဝ်း ၵမ်းၼႆႉ ႁဵတ်းႁႂ်ႈႁဝ်းဝၢႆႇပၼ်ႇ တီႈၼႂ်းသမ်ႇသရႃႇ သမ်ႉပေႃးဢမ်ႇယဝ်ႉဢမ်ႇဝၢႆး။ ပေႃးဝႃႈ ၸဝ်ႈလႆႈသပ်းလႅင်းၼႄၵႂႃႇ ဢိတ်းဢွၼ်ႇၼိုင်ႈလွင်ႈ ဢဝိၸ်ႉၸႃႇတင်းတၼ်ႁႃၼႆႉ တီႈၼႂ်းၽႃႇသႃႇပႃႇလိ ရူဝ်ႇမၼ်ႇၼၼ်ႉ ပဵၼ်တၼ်ႁႃ ပဵၼ်တၼ်ႁႃၼႃႇ ၶေႃႈၵႂၢမ်းမၼ်း။ မိူဝ်ႈၼၼ်ႉ မိူဝ်ႈၸဝ်ႈယင်းဢွၼ်ႇယူႇၼၼ်ႉ မီးၼိုင်ႈဝႃႇ သွင်သၢမ်ဝႃႇၼၼ်ႉ ၽွင်းႁႃတၢင်းႁူႉတၢင်းႁၼ်ယူႇၼၼ်ႉ ယၢမ်ႈလႆႈႁူပ်ႉထူပ်းၸဝ်ႈသြႃႇဝိပသ်သၼႃႇ မၼ်းၸဝ်ႈမၼ်းႁေႃးတြႃး ပွၼ်ႈထမ်းႁႂ်ႈ မူႇၸုမ်းထမ်ႇမသၵ်ႉၵၸႃႇ တၢင်းတူင်ႇဝဵင်းမူႇၸေႊ ၸေႊလၢၼ်ႉ ၼမ်ႉၶမ်းၸိူဝ်းၼႆႉ ဢိူင်ႇမိူင်းထုင်ႉမၢဝ်းႁဝ်းၼႆႉ မၢင်ပွၵ်ႈၸဝ်ႈၵေႃႈ ယၢမ်ႈထၢမ်မၼ်းၸဝ်ႈယူႇ ၸဝ်ႈသြႃႇၶႃႈ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ ပဵၼ်တၼ်ႇႁႃႁႃႉ တၼ်ႇႁႃႁႃႉ လႆႈငိၼ်းဝႃႈၸိူင်ႉႁိုဝ် ၶေႃႈၵႂၢမ်းမၼ်း မၼ်းၸဝ်ႈယၢမ်ႈလၢတ်ႈဝႃႈ ပဵၼ်တၼ်ႇႁႃ မုၼ်ၸၢင်းဢိူၺ်း ၼႆ မၼ်းၸဝ်ႈယၢမ်ႈဝႃႈယူႇ။ ၵူၺ်းၼႃႇ ၸဝ်ႈ ဢသၢၵ်ႈၵေႃႈယင်းဢွၼ်ႇ ၵႂႃႇတီႈၼိုင်ႈ တၢင်းႁူႉတၢင်းႁၼ်ႁႃမၼ်း ပႆပႃးႁူပ်ႉထူပ်းၼမ်လႄႈ ပႆၸၢင်ႈႁဵတ်းႁႂ်ႈတႅပ်းတတ်းလႆႈ။ ၽိူဝ်ႇပွင်ႇၸႂ်တြႃး တီႈတဝဵင်းတၢင်ႉယၢၼ်းယူႇသေ ၵမ်းၼႆႉ ၶိုၼ်းၶူၼ်ႉႁႃထႅင်ႈ ၵႂႃႇႁႃႁဵၼ်းထႅင်ႈ လၢႆတီႈလၢႆတၢင်း ၵႂႃႇႁႃတီႈၼႂ်းမိူင်းထႆးတီႈၼိုင်ႈ ထိုင်တီႈမိူင်းသီႇႁူဝ်ႇလႄႈ ထိုင်တီႈမိူင်းဢမေႇရိၵႃႇလႄႈ ၸင်ႇႁႃတၢင်းႁူႉတၢင်းႁၼ် ၵူႈတီႈၵူႈတၢင်းသေလႄႈ ၵမ်းၼႆႉၸင်ႇ ဢေႃႈ ၼႂ်းၸၢဝ်းလူၵ်ႈၸိူဝ်းၼႆႉ ပိူၼ်ႈဝႃႈတၼ်ႇႁႃလူင်ၼႆ။ ၵမ်းၼႆႉ ၸဝ်ႈပွၵ်ႈဝၢႆႇမႃးမိူင်းတႆးၼႆႉၵေႃႈ ၵမ်းၼႆႉ ၸင်ႇႁတ်းႁတ်းႁၢၼ်ႁၢၼ်သေလႄႈ တႅမ်ႈၸွမ်း ဝႃႈပဵၼ်တၼ်ႁႃ။ ႁဝ်းလူဝ်ႇၽိုၵ်းမႄးၵႂႃႇ ၶေႃႈၵႂၢမ်းဢၼ်ႁဝ်းလၢတ်ႈၽိတ်းမႃးၸိူဝ်းၼၼ်ႉ လူဝ်ႇၽိုၵ်းႁႂ်ႈမၼ်းၶိုၼ်းၶဝ်ႈၸွမ်းၽႃႇသႃႇပႃႇလိၵႂႃႇ။ တၼ်ႁႃၼႆႉ ၽႃႇသႃႇဢင်းၵိတ်ႉ ၶေႃႈၵႂၢမ်းတၼ်ႁႃၼႆႉ ၽႃႇသႃႇဢင်းၵိတ်ႉႁွင်ႉၸိုဝ်ႈ ၶရဵပ်ႉဝိင်ႇၼႆႉ သၽႃႇဝတြႃး ဢၼ်ႁဝ်းၶႂ်ႈလႆႈၼၼ်ႉၼႃႇ ဢၼ်ႁွင်ႉပဵၼ်တၼ်ႁႃၼၼ်ႉ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼၼ်ႉၼႆႉ ဢၼ်ပဵၼ်ပေႃႈဝႃႈၸဝ်ႈသပ်းလႅင်းလႄႈၼႆႉၵႂႃႇ တၢင်းဝၢႆႇပၼ်တၢင်းဢွၵ်ႇလွတ်ႈ ယုမ်ႇၵုင်ႇပတိၸ်ႉၸသမုပ်ႉပၢတ်ႈၼႆႉ ပေႃးႁဝ်းဢမ်ႇႁဵတ်းၵၢၼ်တြႃး ပေႃးႁဝ်းဢမ်ႇႁဵတ်းၼႆၵေႃႈ မၼ်းတေဝၢႆႇပၼ် ဝၢႆႇပၼ်ၵႂႃႇ တီႈၼႂ်းသမ်ႇသရႃႇလူင်ၼႆႉ သမ်ႉပေႃးဢမ်ႇယဝ်ႉဢမ်ႇဝၢႆႇ။ ႁဝ်းမႃးၵိူတ်ႇပဵၼ်ၵူၼ်း ဢၼ်ဝႃႈၼၼ်ႉၼႆႉ မိူဝ်ႈတၼ်ႁႃၶဝ်ႈမႃးၼၼ်ႉတႄႉ ပေႃးၵဝ်လႆႈဢၼ်ၼႆႉ မၼ်းၸၢင်ႈၶႂ်ႈတေၵတ်းယဵၼ်၊ ပေႃးၵဝ်လႆႈဢၼ်ၼၼ်ႉ ၸၢင်ႈၶႂ်ႈတေလႆႈၵတ်းယဵၼ်သိူဝ်းသႃႇၼႆႉ ၵဝ်မုင်ႈမွင်းယူႇတၢင်းလွၵ်ႇဝႆႉ တီႈတႄႉတႄႉမၼ်း။ ပေႃးၸႂ်ႉသတိၺၢၼ်ႇပိင်ႇၺႃႇ တူၺ်းၸွမ်းတီႈတူဝ်ႁဝ်း တီႈၸႂ်ႁဝ်းၼႆႉ ပေႃးၶႂ်ႈၵတ်းယဵၼ် ႁဝ်းလူဝ်ႇတူၺ်းတီႈတူဝ်တီႈၸႂ်ႁဝ်းၵူၺ်း။ မိူၼ်ၸိူင်ႉၼင်ႇ ပေႃးဝႃႈၸဝ်ႈသပ်းလႅင်းၼႄၵႂႃႇၼၼ်ႉတႄႉ ၵွပ်ႈပိူဝ်ႈၸိူၵ်ႈၼၼ်ႉၼႃႇ ၽုၵ်ႇမတ်ႉ တီႈတၵႃႇယေႃးၵီႇ ၶိင်းၼႃႇယိင်းၸၢႆးၶဝ် မၼ်းၼဵဝ်ၼႅၼ်ႈတႄႉ ၼဵဝ်ၼႅၼ်ႈဝႃႈ ဢၼ်ၽြႃးပဵၼ်ၸဝ်ႈ ၽုတ်းပေႃႇမႃး တီႈၼႂ်းလေႃးၵၼႆႉသေလႄႈ မႃးၸွႆႈပူတ်းပွႆႇႁႂ်ႈသတ်ႉတဝႃႇ ဢၼ်မၼ်းတူၵ်းယူႇတီႈၼႂ်းၸိူၵ်ႈ သမ်ႇယေႃးၸၼ်ႇ ၽုၵ်ႇမတ်ႉၼၼ်ႉ။ ၵႂၢမ်းမႃးၼၼ်ႉတႄႉဝႃႈ ၽြႃးပဵၼ်ၸဝ်ႈၵေႃႈ ႁေႃးၶျွတ်ႈ ၸိူဝ်းၼၼ်ႉဝႃႈ ႁေႃးၶျွတ်ႈၸိူဝ်းၼႆႉဝႃႈၼႆ ပိူၼ်ႈပေႃးလႆႈႁူပ်ႉထူပ်းႁၼ်ထိုင်မၵ်ႉၽူဝ်ႇၵႂႃႇၼႆ ၵေႃႈၵႂၢမ်းမႃး ပေႃးတူၺ်းတီႈၼႂ်းလိၵ်ႈ ၵႂၢမ်းဢၼ်ဝႃႈၶျွတ်ႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈၵႂၢမ်းႁဝ်း မၼ်းပဵၼ်ၵႂၢမ်းမႃးၼႃႇ။ ပေႃးၵႂၢမ်းတႆးႁဝ်းၼႆႉ ပူတ်းပွႆႇ ၵႂၢမ်းတႆးႁဝ်း ၽြႃးပဵၼ်ၸဝ်ႈ ၽုတ်းပေႃႇမႃးတီႈၼႂ်းလေႃးၵၼႆႉ ၼႆႉၵမ်းၼႆႉ သတ်ႉတဝႃႇၸိူဝ်းဢၼ်ယူႇတီႈၼႂ်းၸိူၵ်ႈ သမ်ႇယေႃးၸၼ်ႇ ၽုၵ်ႇမတ်ႉယူႇၼၼ်ႉ မၼ်းၼဵဝ်ၼႅၼ်ႈၼၼ်ႉ ၽြႃးပဵၼ်ၸဝ်ႈမႃးပွၼ်ႈထမ်းႁႂ်ႈသေ ႁႂ်ႈၶဝ်လႆႈပွင်ႇၸႂ်တြႃးသေ မႃးၸွႆႈပူတ်းပွႆႇႁႂ်ႈ လွၵ်းလၢႆးဢၼ်ၼႆႉ တႃႇႁႂ်ႈပေႃးပူၼ်ႉလွတ်ႈ ပၢၼ်ၽဝတုၵ်ႉၶ။ ဢေႃႈ ဢၼ်ၼႆႉပဵၼ်သမ်ႇယေႃးၸၼ်ႇ ၽုၵ်ႇမတ်ႉၸႂ်ဝႆႉ။ ႁဝ်းတေၸိူင်ႉႁိုဝ်ပွႆႇမၼ်း တေႁိုဝ်တူၺ်းမၼ်း ၸႃႉၵႂႃႇၸိူဝ်းၼၼ်ႉ ၽြႃးပဵၼ်ၸဝ်ႈမႃးပွၼ်ႈထမ်းႁႂ်ႈသေ ၸိူဝ်းဢၼ်ထွမ်ႇသူပ်းဢဝ်ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉၵေႃႈ ၶဝ်ၵေႃႈမီးၺၢၼ်ႇပိင်ႇၺႃႇသေလႄႈ ႁူပ်ႉႁၼ်ထိုင်မၵ်ႉၽူဝ်ႇသေ ပူၼ်ႉလွတ်ႈၵႂႃႇ ပူၼ်ႉလွတ်ႈၵႂႃႇ ပူၼ်ႉလွတ်ႈၵႂႃႇ။ ဢၼ်ပဵၼ်ႁဝ်းႁႃး ၸိူဝ်းၼႆႉ ႁဵတ်းသင်ယင်းၽွင်ႈ ယင်းတိုၵ်ႉမႃးၶၢင်ႉယူႇ ယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ ႁဝ်းႁႃးၼႆႉ ဢမ်ႇႁူပ်ႉထူပ်းၽြႃးပဵၼ်ၸဝ်ႈမႃး ဢမ်ႇၸႂ်ႈႁူပ်ႉထူပ်းယူႇ ဢမ်ႇၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈ ႁူပ်ႉထူပ်းမႃးယူႇ။ ၽြႃးပဵၼ်ၸဝ်ႈပူၼ်ႉၵႂႃႇ ဢမ်ႇၸႂ်ႈလႆႈဝႃႈသူလဵဝ်ၵူၺ်း။ ၵူၺ်းၼႃႇ ႁဵတ်းသင် ႁဝ်းသမ်ႉယင်းပေႃးၶၢင်ႉၶူင် မႃးၶၢင်ႉၵိုတ်းယူႇဝႆႉၼၼ်ႉ ၵွပ်ႈပိူဝ်ႈႁဝ်းၼႆႉတိုဝ်ႉၼႆႉ ဢမ်ႇယွမ်းႁပ်ႉၵႂၢမ်းသွၼ်ၽြႃးပဵၼ်ၸဝ်ႈ ဢၼ်မၼ်းတႄႉတႄႉၼၼ်ႉ။ ထိုင်ၶၢဝ်းယၢမ်း ႁဝ်းလူဝ်ႇပိုတ်ႇဢူၵ်းပိုတ်ႇၸႂ်သေလႄႈ ယွမ်းႁပ်ႉလႃႈ ယွမ်းႁပ်ႉလႃႈ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ၼၼ်ႉ။ ယွမ်းႁပ်ႉၸိူင်ႉႁိုဝ် တီႈၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ၸဝ်ႈၸင်ႇပေႃးဝႃႈ ဢဝ်တီႈလူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်းသေ ၸွပ်ႇတူၺ်းၸိၵ်းႁူဝ်တေႃႇပၢႆတိၼ် မၼ်းမီးတီႈလႂ်တီႈၼိုင်ႈဢႃႈ မၼ်းၵေႃႈၵႆႉၼိုင်ယုၵ်းယုၵ်းယၵ်းယၵ်းဢႃႈ မိူၼ်ၸိူင်ႉဝႃႈပဵၼ်ယေႃးၵီႇႁဝ်းၶဝ် ၸိူဝ်းယၢမ်ႈၵႂႃႇပတိပတ်ႉတီႈၸဝ်ႈသြႃႇသုၶမ်းၼၼ်ႉလႄႈသင် ၸိူဝ်းယၢမ်ႈၵႂႃႇပတိပတ်ႉ ၶဝ်ႈပၢင်တြႃးတီႈၸဝ်ႈသြႃႇဝၼိတၼၼ်ႉလႄႈသင် ၸိူဝ်းယၢမ်ႈၵႂႃႇပတိပတ်ႉတြႃးၵမ်ႇမထၢၼ်းသေတီႈတီႈၸိူဝ်းၼၼ်ႉလႄႈသင် ၸိူဝ်းယၢမ်ႈမီးပိုၼ်ႉထၢၼ်မႃးၸိူဝ်းၼၼ်ႉ ၸဝ်ႈၵေႃႈယုမ်ႇယမ်ဝႃႈ ဢၼ်ပဵၼ်ယေႃးၵီႇႁဝ်းၶဝ်မီး တီႈၵဝ်ႉတြႃးၼၼ်ႉ ၵူၺ်းၼႃႇ ၸဝ်ႈၵဝ်ႇဢမ်ႇပႆႇမေႃဢဝ် တြႃးဢၼ်လႂ်ပဵၼ်သမထ တြႃးဢၼ်လႂ်ပဵၼ်ဝိပသ်သၼႃႇ ပေႃးၺၢၼ်ႇၸဝ်ႈၵဝ်ႇဢမ်ႇပွင်ႇၸႅင်ႈလႅင်းလီ ဢၼ်ၼႆႉၼႆႉ ဢမ်ႇပႆႇမေႃဢဝ်တႄႉတႄႉမၼ်း။ ႁဵတ်းၵၢၼ်တြႃးယူႇ မၼ်းပႆႇပႃးထိုင်တီႈဢူၵ်းတီႈၸႂ်တႄႉတႄႉ။ ႁဝ်းႁဵတ်းၵၢၼ်တြႃးဢၼ်ဝႃႈၼႆႉ ႁဝ်းပွင်ႇၸႂ်ထိုင်တီႈဢူၵ်းတီႈၸႂ်ႁဝ်း ပေႃးၺၢၼ်ႇႁဝ်းထိုင်တီႈဢူၵ်းတီႈၸႂ်ၼႆၵမ်းၼႆႉ ဢူဝ်ႈ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ တူၺ်းလူး ႁဝ်းလူဝ်ႇမီးသတိၺၢၼ်ႇပိင်ႇၺႃႇ တူၺ်းၸွမ်းတီႈၵႃႇယႃႇၼုပတ်ႉသၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း တီႈတူဝ်ႁဝ်း ၸိူဝ်းၼႆႉ မိူဝ်ႈလူမ်းၶဝ်ႈလူမ်းဢွၵ်ႇလႄႈသင် မိူဝ်ႈတူင်ႉၼိုင် ၸိူဝ်းၼၼ်ႉလႄႈသင် မိူဝ်ႈလုၵ်ႉ မိူဝ်ႈၵႂႃႇ မိူဝ်ႈပႆ မိူဝ်ႈၸုၵ်း မိူဝ်ႈၼင်ႈ မိူဝ်ႈၼွၼ်း ၸိူဝ်းၼႆႉ မိူဝ်ႈၵိၼ် မိူဝ်ႈယႅမ်ႉလႄႈသင် မိူဝ်ႈဢဝ်သိူဝ်ႈၶူဝ်းမႃးသႂ်ႇတူဝ်လႄႈသင် မိူဝ်ႈယဵတ်ႇၶႅၼ်လႄႈသင် ၶူတ်းၶႅၼ် ငေႃးၶႅၼ်ၼၼ်ႉလႄႈသင် ၸိူဝ်းၼႆႉပဵၼ်တြႃးမူတ်း။ ႁႂ်ႈမီးသတိ ႁူႉၸွမ်း ႁူႉၸွမ်းၼႂ်းတူဝ်ႁဝ်း။ တီႈၼႂ်းထၢတ်ႈသီႇပိူင်ၸိူဝ်းၼၼ်ႉလႄႈသင် မၢင်ၵမ်းမၼ်းဢွၼ်ႇ မၢင်ၵမ်းမၼ်းၶႅင် မၢင်ၵမ်းမၼ်းႁိူဝ်ႇလႆ မၢင်ၵမ်းမၼ်းႁွၼ်ႉမၼ်းယဵၼ် မၢင်ၵမ်းၼိုင် ယုၵ်ႉယုၵ်ႉယၵ်ႉယၵ်ႉ တဵၼ်ႈတိုပ်ႉတိုပ်ႉတိုပ်ႉ။ ႁဵတ်းၵၢၼ်တြႃးၼႆႉ မၼ်းဢမ်ႇယၢပ်ႇၼႃႇ။ ဢၼ်ယၢပ်ႇၼၼ်ႉ ႁူဝ်တိုဝ်ႈမၼ်းဢမ်ႇယွမ်းႁပ်ႉဢႃႈ။ ၵူၼ်းႁူဝ်တိုဝ်ႈၼႆႉ ဢူဝ်ႈ သွၼ်ယၢပ်ႇတႄႉ သွၼ်ယၢပ်ႇဝႃႈၵမ်းလဵဝ်၊ ၸွႆႈပူတ်းပွႆႇႁႂ်ႈ ယၢပ်ႇတႄႉ ယၢပ်ႇဝႃႈၵမ်းလဵဝ်။ ၽူႈလႂ်မၼ်းလွင်ႈမီးလွင်ႈၸႂ်ႁူဝ်တိုဝ်ႈၼမ်ၼႆၵေႃႈ မၼ်းတိုဝ်ႈၶိုတ်းၶိုတ်းလူင်ၼၼ်ႉ ႁဵတ်းၵၢၼ်ၵေႃႈ ဢမ်ႇၶိုၼ်ႈယႂ်ႇမႂ်ႇသုင်ၼႆလူး။ တၢင်းလေႃးၵၵေႃႈ ႁႃယူႇတီႈၼႂ်းၼႃႈႁေႃၼႃႈႁိူၼ်းၼႆၵေႃႈ ႁႃလဵင်ႉၼႃႈႁိူၼ်းၼႆၵေႃႈ မၼ်းၵေႃႈဢမ်ႇၶိုၼ်ႈယႂ်ႇမႂ်ႇသုင်လႆႈလူး။ ၵွပ်ႈပိူဝ်ႈသင် ၵူၼ်းႁူဝ်တိုဝ်ႈ မႃးႁႃႁဵတ်းၵၢၼ်တြႃးၼႆၵေႃႈ ႁဝ်းပေႃးပွင်ႇၸႂ်တြႃးၼႆၵေႃႈ မၼ်းၵေႃႈပွင်ႇၸႂ်ယၢပ်ႇ မၼ်းၵေႃႈဢမ်ႇပွင်ႇၸႂ်လႆႈလူး။ ၵွပ်ႈပိူဝ်ႈသင် ႁူဝ်တိုဝ်ႈ ႁူဝ်တိုဝ်ႈသင် ၵွပ်ႈပိူဝ်ႈမၼ်းဢမ်ႇၶႂ်ႈယွမ်းႁပ်ႉဢၼ်လီဢၼ်မျၢတ်ႈ။ ၵွပ်ႈၼႆ ၸဝ်ႈၸင်ႇပေႃးဝႃႈ မိူဝ်ႈဝႃးၸဝ်ႈသပ်းလႅင်းၼႄတြႃးၵႂႃႇၼၼ်ႉ ႁႂ်ႈထွၼ်ပႅတ်ႈလွင်ႈသၵ်ႉၵႃႇယတိတ်ႉထိ ဢၼ်မႃးၽုၵ်ႇမတ်ႉတီႈၸႂ်ႁဝ်းၼၼ်ႉ ဢူဝ်း မတ်ႉႁႅင်းတႄႉႁႅင်းဝႃႈ။ မိူဝ်ႈဝႃးၸဝ်ႈၵေႃႈ သပ်းလႅင်းၵႂႃႇႁႅင်းဢႃႈ။ ၵွပ်ႈပိူဝ်ႈၶၢဝ်းယၢမ်းမၼ်းဢေႇလႄႈ ၸဝ်ႈၸွႆႈပူတ်းပွႆႇႁႂ်ႈယဝ်ႉ။ သဵၼ်ႈတၢင်းသၢႆတၢင်း ႁဵတ်းၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ၵႂၢမ်းဢၼ်ဝႃႈ ၼႂ်းလေႃးၵလူင်ၼႆႉ လွင်ႈတၢင်းၸႂ်လီၸႂ်မျၢတ်ႈၵူၺ်း မိူၼ်ၸိူင်ႉၼင်ႇ ၸႂ်ၵဝ်ၼႆႉၵူၺ်းလႃႈၼႆ ၶေႃႈၵႂၢမ်းဢၼ်ၼႆႉ ၼႂ်းၸႂ်ၸဝ်ႈၵဝ်ႇ မီးႁိုဝ် ဢမ်ႇမီးႁိုဝ် ဢၼ်ဝႃႈၼၼ်ႉ ဢမ်ႇမီးၽႂ်ႁူႉၵႂႃႇ ၼႂ်းတူဝ်ၸဝ်ႈၵဝ်ႇ မီးတူဝ်ၸဝ်ႈၵဝ်ႇႁူႉ တွၼ်းလိူဝ်သေ ပိူၼ်ႈတၢင်ႇၵေႃႉၼၼ်ႉ။ ဢၼ်ၼႆႉ မၼ်းၵေႃႈၵႆႉပေႃႇတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၸႂ်ၼႆႉ မၼ်းပေႃႇသေလႄႈ ၵေႃႈၵႆႉပေႃႇသေလႄႈ ၵမ်းၼႆႉ ႁဝ်းသမ်ႉဢမ်ႇႁူႉၸၵ်းမၼ်းၼႃႇ။ ၵမ်းၼၼ်ႉ ဢမ်ႇၶႂ်ႈထွမ်ႇသူပ်းဢဝ်ၵႂၢမ်းပိူၼ်ႈ ဝူၼ်ႉဝႃႈ တူဝ်ၸဝ်ႈၵဝ်ႇလီလိူဝ်ပိူၼ်ႈဝႃႈ မျၢတ်ႈလိူဝ်ပိူၼ်ႈဝႃႈ။ ၵမ်းၼႆႉ ႁၼ်ပိူၼ်ႈႁဵတ်းဢီႈသင်ၵေႃႈ မၼ်းၽိတ်းပႅတ်ႈမူတ်း။ ႁၼ်တူဝ်ၸဝ်ႈၵဝ်ႇၼႆၵေႃႈ တူဝ်ၸဝ်ႈၵဝ်ႇႁဵတ်းဢီႈသင်ၵေႃႈ မၼ်းထုၵ်ႇပႅတ်ႈမူတ်းၼႃႇ။ တီႈတႄႉတႄႉၼၼ်ႉ တၢင်းႁၼ်ၽိတ်းမႃးတီႈတူဝ်ၸဝ်ႈၵဝ်ႇ။ ၵေႃႉလႂ်မၼ်းမီးၺၢၼ်ႇပၺ်ႇၺႃႇတူၺ်း ၸွမ်းတီႈၼႂ်းၵိလေႇသႃႇ ၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ ၵေႃႉၼႆႉ မၼ်းႁၼ်တၢင်းၽိတ်းတူဝ်ၸဝ်ႈၵဝ်ႇ။ ဢေႃႈ ၸိူဝ်းၼႆႉပဵၼ်ၸႂ်ၵိလေႇသႃႇလူင်ၼႆ မၼ်းၵေႃႈပွႆႇပႅတ်ႈ ပွႆႇပႅတ်ႈ ႁႂ်ႈၵမ်းၼႆႉ ပိုတ်ႇႁူဝ်ၸႂ်သေလႄႈ ႁပ်ႉဢဝ်ၵႂၢမ်းလီၵႂၢမ်းမျၢတ်ႈ ပိူၼ်ႈသပ်းလႅင်းလီမႃးပိူၼ်ႈ ၸိူဝ်းၼၼ်ႉလႄႈသင် တြႃးတီႈၼႂ်းဢူၵ်းၼႂ်းၸႂ် ဢၼ်မၼ်းပေႃႇမႃးၸိူင်ႉႁိုဝ်ၼႆၵေႃႈ တူၺ်းၸွမ်းမၼ်း ၸိူဝ်းၼၼ်ႉလႄႈသင် ၺၢၼ်ႇတေၵီႈမႃး ၵီႈမႃးၵမ်းၼႆႉ မိူၼ်ၸိူင်ႉၼင်ႇပဵၼ်ၵႂၢမ်းမၼ်းဝႃႈ ပၢင်တြႃး ၵမ်းၼႆႉ ႁဝ်းမႃးပဵၼ်ပၢင်တြႃး တီႈမူႇဝၢၼ်ႈႁူဝ်သွင်ၼႆႉ ဢၼ်ၼႆႉပဵၼ်ၵမ်းတီႈၼိုင်ႈမၼ်း။ ႁေႃးမႃး 3-4 ဝၼ်းၵူၺ်းသေတႃႉၵေႃႈယဝ်ႉ ပေႃးဝႃႈၶတ်းၸႂ်ၼႆၵေႃႈ မၼ်းၵေႃႈ တေပွင်ႇၸႂ်တြႃးၵႂႃႇလႆႈ ပိုၼ်ႉမၼ်းဢိတ်းဢိတ်းဢွၼ်ႇၼႃႇ။ ဢမ်ႇပွင်ႇၸႂ်လိုၵ်ႉသေတႃႉၵေႃႈယဝ်ႉၼႆ ႁဝ်းမေႃႁူႉၸၵ်းဝႃႈ သဵၼ်ႈတၢင်းသၢႆတၢင်း တေႁဵတ်းႁိုဝ်တူၺ်းၼႆၵေႃႈ တေႃႇတေလႆႈႁူႉၸၵ်းမၼ်းၵႂႃႇ။ ဢထိၵပိူင်လူင်မၼ်းတႄႉ ပေႃးမေႃပွႆႇဝၢင်းၸႂ်ပႅတ်ႈ လွင်ႈဢၼ်ၸႂ်သၵ်ႉၵႃႇယတိတ်ႉထိ မႃးၽုၵ်ႇမတ်ႉတီႈၸႂ်ႁဝ်းၼၼ်ႉၼႃႇ ဢမ်ႇႁႂ်ႈၵၢဝ်ႈၼႃႈၼၼ်ႉ လွင်ႈတၢင်းဝႃႈ ၼႂ်းလေႃးၵလူင်ၼႆႉ လွင်ႈတၢင်းၸႂ်လီၸႂ်မျၢတ်ႈၵူၺ်း မိူၼ်ၸိူင်ႉၼင်ႇၸႂ်ၵဝ်ၼႆႉၵူၺ်းလႃႈၼႆ ၶေႃႈၵႂၢမ်းဢၼ်ၼၼ်ႉ ပေႃးပွႆႇမၼ်းပႅတ်ႈလႄႈ ဢေႃႈ ဢၼ်ၼႆႉပဵၼ်သၵ်ႉၵႃႇယတိတ်ႉထိ လွင်ႈႁၼ်ၽိတ်းလူင်ၼႆႉၼႆ ပေႃးႁူႉၸၵ်းမၼ်းသေလႄႈ ပွႆႇမၼ်းပႅတ်ႈ ပွႆႇမၼ်းပႅတ်ႈ ၼႂ်းၸႂ်တေလွတ်ႈလႅဝ်းသေ ဢမ်ႇလႆႈထုၵ်ႇသၵ်ႉၵႃႇယတိတ်ႉထိမႃးမတ်ႉႁႅင်း။ ၸူဝ်ႈၵႃႈပႆႇပႃးႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇၼႆတႄႉ ၸႂ်ၼႆႉ မၼ်းတေယင်းတေၵႆႉၵႆႉပေႃႇယူႇ။ မိူဝ်ႈၼၼ်ႉၼႆႉ မိူဝ်ႈပႆႇပႃးႁူႉၸၵ်းတြႃးၼႆႉ ၼိုင်ႈဝၼ်းပေႃႇပဵၼ်ႁႃႈ ႁူၵ်း ၸဵတ်း ပႅတ်ႇပွၵ်ႈၵေႃႈပဵၼ်လႆႈ၊ မၢင်ဝၼ်းပေႃႇပဵၼ် 10 ပွၵ်ႈၼႆၵေႃႈပဵၼ်လႆႈ၊ မၢင်ပွၵ်ႈမၢင်လႂ်သမ်ႉ 10 ဝၼ်းၸင်ႇလႆႈပွၵ်ႈၼိုင်ႈပွၵ်ႈသွင်ပွၵ်ႈၼႆၵေႃႈပဵၼ်လႆႈ။ မၼ်းဢမ်ႇၼႄႉၼွၼ်း။ ၵွပ်ႈပိူဝ်ႈၸိူဝ်ႉမၼ်းယင်းမီးယူႇတီႈၼႂ်းဢူၵ်းၼႂ်းၸႂ်ႁဝ်းၼၼ်ႉလႄႈ ၵွပ်ႈၼႆ ႁဝ်းမႃးႁဵတ်းၵၢၼ်တြႃး ဢၼ်ဝႃႈဢထိၵပိူင်လူင်မၼ်း ႁဝ်းလူဝ်ႇဢဝ်တၢင်းႁူႉၼႆႉ ထွၼ်ပႅတ်ႈ လွင်ႈသၵ်ႉၵႃႇယတိတ်ႉထိ မႃးၽုၵ်ႇမတ်ႉတီႈၸႂ်ႁဝ်း ၸႂ်ႁဝ်းၼႆႉ လွတ်ႈဢွၵ်ႇမၼ်းမႃးၵွၼ်ႇ။ ပေႃးလွတ်ႈဢွၵ်ႇမၼ်းမႃးလႆႈ ၼိုင်ႈၵႅပ်ႉၼိုင်ႈၵမ်းၼႆၵေႃႈ ၺၢၼ်ႇပိၺ်ႇၺႃႇႁဝ်း တူၺ်းၸွမ်းတီႈၼႂ်းတူဝ်ၼႂ်းၸႂ်ႁဝ်း တီႈၶၼ်ႇထႃႇတူဝ်ၶိင်းႁဝ်းၼႆႉ မၼ်းမီးဢီႈသင်။ တူၺ်းၸွမ်း ၵႃႇယႃႇၼုပသ်သၼႃႇ တူၺ်းၸွမ်းဝေႇတၼႃႇ ဢၼ်မၼ်းၸဵပ်း မၼ်းသႅပ်ႇ မၼ်းၶူမ်း မၼ်းၵၢႆး ဢၼ်ႁူႉၸွမ်း ၽိဝ်ၼိူဝ်ႉၽိဝ်ၼင်ႁဝ်းၸိူဝ်းၼႆႉ လွင်ႈဢိူမ်ႈၸၢမ်ႇမၼ်းၼၼ်ႉ ၸိူင်ႉမၢင်ပွၵ်ႈပဵၼ်သုၶၵတ်းယဵၼ် မၢင်ပွၵ်ႈမၼ်းၸဵပ်းတႄႉၸဵပ်းဝႃႈ မၼ်းၵူၼ်ႉၵူၼ်ႉမူၺ်မူၺ်ၶိုၼ်ႈၶိုၼ်ႈ ၸိူဝ်းၼႆႉ ၸိူဝ်းၼႆႉပဵၼ်တြႃးမူတ်းၼႃႇ။ မၢင်ပွၵ်ႈၼႂ်းၸႂ်မၼ်းႁူမ်ၸူမ်း ႁဝ်းတူၺ်းၸွမ်းတီႈၸႂ်ႁဝ်းၶိုၼ်း မၼ်းၸင်ႇပဵၼ်ပၢင်တြႃးၼႆႉၼႆႉ ပႆႇယၢမ်ႈတွၼ်ႈပဵၼ်မႃးၼႆႉ မိူဝ်ႈလႆႈမႃးပဵၼ်ဢၼ်ၼႆႉၵေႃႈ ၸႂ်ပဵၼ်ၸိူင်ႉႁိုဝ် ၸူမ်းတႄႉၸူမ်းဝႃႈ ၶဝ်တူၺ်းတီႈၸႂ်ႁဝ်း လွင်ႈၸႂ်ၸူမ်း ပေႃးမႃးၵေႃႈ ပဵၼ်သေ လူႉသေ ၺၢၼ်ႇႁႂ်ႈႁူႉၸွမ်းမၼ်း။ ၽွင်းၸႂ်ၸူမ်းယူႇၼႃႇ မႃးထွမ်ႇတြႃး ထွမ်ႇတြႃးၼႃႇ ၸဝ်ႈသမ်ႉ သပ်းလႅင်းၼႄတြႃးၵႂႃႇၼႆၵေႃႈ မၢင်ပွၵ်ႈမၼ်းၵေႃႈ တမ်သႂ်ႇမႅၼ်ႈၺႃးႁူဝ်ၸႂ်ၸဝ်ႈၵဝ်ႇၼႃႇ တီႈတႄႉတႄႉ ၸဝ်ႈၵေႃႈဢမ်ႇၶႂ်ႈတမ်ၵဝ်။ ၸဝ်ႈၵေႃႈ သပ်းလႅင်းၼႄတြႃးၵႂႃႇ သၽႃႇဝတြႃး ဢၼ်မၼ်းပဵၼ်ၸိူင်ႉႁိုဝ် ၸဝ်ႈသပ်းလႅင်းၼႄၵႂႃႇ မိူၼ်ၵၼ်ၵူႈတီႈ ၸဝ်ႈသပ်းလႅင်းၼႄၸိူင်ႉၼႆ။ ပေႃးပႆႇဝႃႈပွင်ႇၸႂ်ၼၼ်ႉတႄႉ တေဝႃႈ ဢူဝ်ႈ ၸဝ်ႈသြႃႇၼႆႉမႃး ဢဝ်တြႃးမႃးၸိမ်ႇတႅင်းၵွၼ်ႇၵွၼ်ႇၼႃႇ ၸဝ်ႈဢမ်ႇၸႂ်ႈၸိမ်ႇတႅင်း ၵွပ်ႈပိူဝ်ႈၵိလေႇသႃႇၼၼ်ႉ သမ်ႇယေႃးၸၼ်ႇမၼ်းၽုၵ်ႇမႃး တီႈတၵႃႇႁဝ်းၶဝ် တီႈယေႃးၵီႇႁဝ်းၶဝ်ၼၼ်ႉ ၸဝ်ႈၵေႃႈ ၸွႆႈသပ်းလႅင်းၼႄ ႁႂ်ႈဝႃႈ မိူၼ်ၸိူင်ႉၼၼ် ၸွႆႈ ႁႂ်ႈပေႃးပွင်ႇၸႂ်လႅင်းၸႂ်ၼႃႇ သပ်းလႅင်းၼႄ ပေႃးဝႃႈပွင်ႇၸႂ်လႅင်းၸႂ် ဢေႃႈ ဢွၼ်တၢင်းၼၼ်ႉ မိူဝ်ႈၸဝ်ႈၵဝ်ႇပႆႇလႆႈမႃးထွမ်ႇတြႃးၼႆႉ ပႆႇႁူႉၸၵ်း ၸႂ်သၵ်ႉၵႃႇတထိ လွင်ႈႁၼ်ၽိတ်းမၼ်းၵေႃႈ ၵႆႉပေႃႇ ယၢမ်းပႆႇလႆႈထွမ်ႇႁိၼ်းပၺ်ႇၺႃႇတြႃးၼႆႉၵေႃႈၼႆႉ ဢေႃႈ ၸႂ်ၸဝ်ႈၵဝ်ႇၼႆႉ ထုၵ်ႇမႅၼ်ႈၺႃး သၵ်ႉၵႃႇတထိ မတ်ႉဝႆႉလူင်ၼႆ ၼႆၵေႃႈၼႆႉ မေႃႁူႉၸၵ်းမၼ်းၼႆၵေႃႈ မေႃႁူႉၸၵ်းတြႃးမၼ်း မီးၶၢဝ်းယၢမ်းဢိတ်းဢိတ်းဢွၼ်ႇၼိုင်ႈၼႆႉ ၸဝ်ႈဢမ်ႇမီးၶၢဝ်းယၢမ်းႁိုင်ဢႃႈ။ တႃႇတေမႃးသုမ်းၶၢဝ်းယၢမ်းလၢတ်ႈဢႃႈ ၶေႃႈၵႂၢမ်းမၼ်းၵုင်ႉၵႂႃႇၵုင်ႉမႃးၼၼ်ႉ ၸဝ်ႈဢမ်ႇမီးၶၢဝ်းယၢမ်း။ ဢၼ်ၸဝ်ႈမီးၶၢဝ်းယၢမ်းဢိတ်းဢွၼ်ႇၼိုင်ႈၼၼ်ႉၼႆႉၵေႃႈ ပေႃးပဵၼ်ၽွၼ်းလီတေႃႇႁဝ်း ၵူႈၵေႃႉၵူႈၵူၼ်းၼၼ်ႉ ၸဝ်ႈၸင်ႇသပ်းလႅင်းလီၵႂႃႇ ဢမ်ႇၶႂ်ႈသုမ်းၶၢဝ်းယၢမ်းႁိုင်။ ပေႃးထွမ်ႇငိၼ်းမႅၼ်ႈယႃႈၼႆၵေႃႈ ၼႂ်းၸႂ်ၼႆႉ ၶႂ်ႈၸႂ်လမ်တေႃးသမႃးၵမ်းၼိုင်ႈ မိူဝ်ႈယၢမ်းၼၼ်ႉ မိူဝ်ႈယၢမ်းၸႂ်လမ်တေႃးသပေႃႇမႃးၼႆၵေႃႈ လူဝ်ႇတူၺ်းၸွမ်းမၼ်းၼႃႇ။ ၸႂ်လမ်တေႃးသပေႃႇမႃးၼႆၵေႃႈ ပဵၼ်သေ လူႉသေ ၺၢၼ်ႇႁႂ်ႈႁူႉၸွမ်းမၼ်းသေ ၸိူဝ်းၼႆႉၵေႃႈ ပဵၼ်တြႃးလူးၼႆ။ ၵမ်းၼႆႉ ပေႃးထွမ်ႇၵႂႃႇထွမ်ႇမႃးၼႆ မၢင်ၵမ်းမၢင်ၵမ်းၼႆ ၸႂ်မႃႇၼမၼ်း တိုဝ်ႉၶိုတ်းၶိုတ်းလူင် ၸိူဝ်းၼၼ်ႉ ဢၼ်ၸႂ်ႁူဝ်ၶႅင် သမ်ႇမႅၼ်ႈမႅၼ်ႈႁႅၼ်ႇ ၸိူဝ်းၼၼ်ႉ ပေႃႇမႃးတီႈဢူၵ်းတီႈၸႂ်ၸဝ်ႈၵဝ်ႇၼႆၵေႃႈ သတူၺ်းၸွမ်းတီႈၸႂ်မႃႇၼၼၼ်ႉ သၽႃႇဝတြႃး ဢၼ်ၼၼ်ႉ ပေႃႇမႃးတီႈဢူၵ်းတီႈၸႂ်ႁဝ်း ၸိူဝ်းၼႆႉၵေႃႈ လူဝ်ႇတူၺ်းၸွမ်းမၼ်းၵူၺ်း။ မၼ်းပဵၼ်သေ လူႉသေ ၸႂ်တင်းဝေႇတၼႃႇ ၼၼ်ႉ မၼ်းႁူမ်ႈပဵၼ်ႁူမ်ႈလူႉၵၼ် မၼ်းပဵၼ်ၼၢမ်ႇတြႃး ၸိူဝ်းၼႆႉ။ ၸွမ်းၼင်ႇၺၢၼ်ႇပၺ်ႇၺႃႇႁဝ်း သတိႁဝ်း တူၺ်းလႆႈဢၼ်လႂ်သေဢမ်ႇဝႃႈ တူၺ်းလႆႈတီႈတူဝ်လႄႈသင် တူၺ်းလႆႈတီႈဝေႇတၼႃႇလႄႈသင် တူၺ်းလႆႈတီႈၸႂ်လႄႈသင် တူၺ်းလႆႈထမ်ႇမႃႇၼုပသ်သၼႃႇလႄႈသင် ႁၼ်ဢၼ်လႂ်သေဢမ်ႇဝႃႈ သၽႃႇဝတြႃး ဢၼ်ပေႃႇမႃးတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၼႆႉ မီးသၽႃႇဝ မီးသၽေႃးပဵၼ်သေလူႉသေ ပဵၼ်သေလူႉသေ မီးသၽေႃးပဵၼ်တင်းလူႉၵူၺ်း။ ႁဝ်းလူဝ်ႇမီးသတိၺၢၼ်ႇပၺ်ႇၺႃႇ တူၺ်းၸွမ်းၽၢႆႇလင်မၼ်းၼႃႇ။ မိူၼ်ၸိူင်ႉၼင်ႇ ၸဝ်ႈသင်ႇပေႃးဝႃႈ မိူဝ်ႈလူမ်းၶဝ်ႈလူမ်းဢွၵ်ႇ ၼပ်ႉ 1 ထိုင် 10 ယဝ်ႉ ပေႃးၼႆ ႁဝ်းမီးလွင်ႈတၢင်းႁူႉ ၸိၵ်းႁူဝ်တေႃႇပၢႆတိၼ်ၸဝ်ႈၵဝ်ႇ။ ဢၼ်ၼၼ်ႉ မၼ်းดึงဝႆႉ ယုၵ်းယုၵ်းယၵ်းယၵ်း မၢင်ၵေႃႉမၼ်းႁၼ်ၼႃႇ တီႈသီမၼ်းၸွမ်ႁူဝ်မၼ်း တဵၼ်ႈတြုပ်ႉ တြုပ်ႉ တြုပ်ႉ မၼ်းၸိူင်ႉၼၼ်ပဵၼ်တြႃးၼႃႇ။ ၽွင်းႁဝ်းတူၺ်းပဵၼ်လူႉယူႇ မၢင်ၵမ်းမၢင်ၵမ်း ၸႂ်ၼႆႉ သမ်ႉၽူင်ႉပိဝ်ဢွၵ်ႇၵႂႃႇ။ ပေႃးၸႂ်ၽူင်ႉပိဝ်ဢွၵ်ႇၵႂႃႇၼႆ ယႃႇပေၵႂႃႇ